မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆးဢိတ်းၼိုင်ႈၼေႃႈ။ မၢၵ်ႇလၢင်းလုၵ်ႉတီႈၼႂ်းလိၼ်သေၵေႃႈ ပေႃႇဢွၵ်ႇမႃးၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁိမ်းႁွမ်းႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈမူႇတီႈ 3 ဢိူင်ႇသႃလႃးတႅင်း ၸႄႈဝဵင်းမိူင်း ၸႄႈတွၼ်ႈဢၢင်ႇထွင်းၶႃႈ မီးၵူၼ်းႁူပ်ႉထူပ်းႁၼ် မၢၵ်ႇလၢင်းလၢၵ်ႇလၢၵ်ႇလၢႆးလၢႆး လုၵ်ႉၼႂ်းလိၼ်သေၵေႃႈ ပေႃႇဢွၵ်ႇမႃး ၽုတ်းဢွၵ်ႇမႃး ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆဢေႃႈ။ ၵူၼ်းလုမ်းလႃးတူၺ်းထိုင်သူၼ်လၢတ်ႈၼႄဝႃႈ တူၼ်ႈမၢၵ်ႇလၢင်းတူၼ်ႈၼႆႉၶႃႈၼႃႇ ၽုၵ်ႇလႆႈမွၵ်ႈ 5 ထိုင် 6 ပီ ႁဵတ်းၸိူင်ႉၼႆဝႃႈ ပီၼႆႉၼႆႉၼႆႉ မၢၵ်ႇမၼ်းၶႂ်ႈပူင်းဝႆႉၶႃႈ ဢွၵ်ႇၼမ်ဝႆႉၸိူင်ႉၼႆၼၼ်ႉၼႃႇ။ ဢၼ်လၢၵ်ႇလၢၵ်ႇလၢႆးလၢႆးတႄႉၵေႃႈ မၼ်းမီးမၢၵ်ႇလၢင်းယူႇႁူၺ်ႇၼိုင်ႈ လုၵ်ႉတီႈၼႂ်းလိၼ်သေၵေႃႈ ပေႃႇဢွၵ်ႇမႃးၸိူင်ႉၼႆၼႃႇ။ မၼ်းၵေႃႈႁၢင်ႇၵႆၵၼ်တင်းတူၼ်ႈမၼ်းၼႆႉ မွၵ်ႈၶိုင်ႈမဵတ်ႉၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢူဝ်ႈ ဢွၼ်ၵၼ်တိုၼ်ႇတႃတိုၼ်ႇၸႂ်ဝႃႈ ဢူဝ်ႈ မၼ်းပဵၼ်ၸူၵ်ႈပဵၼ်လၢပ်ႈ ပဵၼ်ဢတိၼမိတ်ႈဢၼ်လီဢိူဝ်ႈၼႆၼႆ။ မၢၵ်ႇလၢင်းၼႆႉ ၵႂၢမ်းထႆးၶဝ်လႆႈႁွင်ႉဝႃႈ ၶၼူၼ်ၶႃႈၼေႃႈ။ လုၵ်ႈၶၼူၼ် မၢၵ်ႇလၢင်းလုၵ်ႉတႂ်ႈလိၼ်သေၵေႃႈ ပေႃႇမႃးၸိူင်ႉၼႆတႄႉၵေႃႈ မၼ်းမႃးပၼ်ၸူၵ်ႈပၼ်လၢပ်ႈဢိူဝ်ႈၼၼ်ႉၼႆ ဢွၼ်ၵၼ်ယွၼ်းမၢႆႁိူၼ်းၸဝ်ႈမၢၵ်ႇလၢင်းယူႇယဝ်ႉ ႁဵတ်းၸိူင်ႉၼႆၼႃႇ။ ဢၼ်ပဵၼ်ၸဝ်ႈသူၼ်လၢတ်ႈၼႄထႅင်ႈဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ဝူၼ်ႉဝႃႈ မၢၵ်ႇလၢင်းၼႆႉၶႃႈၼႃႇ မၼ်းလုၵ်ႉတီႈတူၼ်ႈမၼ်း ဢမ်ႇၼၼ်ၵေႃႈ မီးၽူႈလႂ်ၽႂ်သေၵေႃႉၵေႃႉ တႅပ်းသေၵေႃႈ ပွႆႇဝႆႉၼိူဝ်လိၼ် ႁဵတ်းၸိူင်ႉၼၼ်ၵူၺ်းႁႃႉၼႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈ ၶိင်ႇၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၼႆၵေႃႈ ႁူပ်ႉထူပ်းႁၼ်ဝႃႈ မၢၵ်ႇလၢင်းၼႆႉ မၼ်းဢမ်ႇၼဝ်ႈၼၼ်ႉၼႃႇၼေႃႈ မၼ်းပဵၼ်ပၢႆလၢၵ်ႈလၢႆးသီမၼ်း ၸိူင်ႉၼႆ။ ၽိူဝ်ႇဝႃႈတူၺ်းၵႂႃႇတူၺ်းမႃးၼႆၵေႃႈ မၼ်းမိူၼ်ၼင်ႇဝႃႈ ၵၢၼ်မၼ်းၼႆႉ မၼ်းပေႃႇမႃးတီႈတႂ်ႈလိၼ်ႁႃႉၼႆၼၼ်ႉၼႃႇၼႃႇ။ ၽိူဝ်ႇဝႃႈၵႂႃႇတူၺ်းထႅင်ႈၵေႃႈ ဢူဝ်ႈ မၢၵ်ႇလၢင်းၼႆႉ မၼ်းတိုၵ်ႉမီးသၢႆၸႂ်ယူႇ ပွင်ႇဝႃႈမၼ်းဢမ်ႇပႆႇထုၵ်ႇၺႃး တႅပ်းၶၢတ်ႇၽၢတ်ႇတူၼ်ႈမၼ်းဝႃႈႁၢင်ႈဝႃႈႁႃႉၼႆၼေႃႈ။ ၵေႃႈပႅၵ်ႇၸႂ်ၶႃႈ တေလႆႈဝႃႈပဵၼ်လွင်ႈတီႈဢၼ်လၢၵ်ႇလၢၵ်ႇလၢႆးလၢႆးလႄႈ ႁႃတူၺ်းလႆႈယၢပ်ႇ သူႁၼ်ၼႆၼေႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ်ပၢၼ်မိူဝ်ႈၵူႈပွၵ်ႈတႄႉၵေႃႈ ယုမ်ႇဝႃႈမၼ်းပဵၼ်မင်ႇၵလႃႇလီ ဢဝ်ၸူၵ်ႈဢဝ်လၢပ်ႈမႃးပၼ်ႁႃႉၼႆဢေႃႈ။ ၽိူဝ်ႇဝႃႈၵူၼ်းၼႂ်းမူႇၼႂ်းဝၢၼ်ႈ ၵူၼ်းႁိမ်းႁွမ်းၼၼ်ႉ လႆႈႁပ်ႉႁူႉလွင်ႈၼႆႉယဝ်ႉၵေႃႈ ဢွၼ်ၵၼ်မႃးတီႈႁေႃႁိူၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈမႃးထၢမ်ဝႃႈ မၢႆႁိူၼ်းၼႆႉပဵၼ်မၢႆဢီႈသင်ၶႃႈၼႆႉ တေဢဝ်ၵႂႃႇၸၢမ်းၵႂၢမ်း တေဢဝ်ၵႂႃႇၸၢမ်းၵၢမ်ႇ ၵႂႃႇသိုဝ်ႉထီႇဝႃႈသင်ဝႃႈၸိူင်ႉၼႆၼေႃႈ။ လိုၼ်းသုတ်းၵေႃႈလႆႈႁူႉၶႃႈၼႃႇ မၢႆႁိူၼ်းဢၼ်ၼႆႉပဵၼ် 59/3 ၼႆဝႃႈၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇယမ်ဝႃႈ ဢူဝ်ႈ မႃးပၼ်ၸူၵ်ႈပၼ်လၢပ်ႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၾၢႆႇပၢႆးသၢႆးၶဝ်တႄႉၵေႃႈ သပ်းလႅင်းလၢတ်ႈၼႄဝႃႈ မၢၵ်ႇလၢင်းၼႆႉၶႃႈၼႃႇ ပဵၼ်သႅၼ်းမၢၵ်ႇမႆႉတီႈဢၼ်ၸၢင်ႈဢွၵ်ႇမွၵ်ႇလႆႈတႂ်ႈတူၼ်ႈမၼ်း ၼၼ်ႉၵေႃႈတႂ်ႈလိၼ် ၼႂ်းလိၼ်ဝႃႈသင်ဝႃႈၸိူင်ႉၼႆၼေႃႈ။ ႁဵဝ်ၵေႃႈမၼ်းၸၢင်ႈပဵၼ်မၢၵ်ႇလၢင်း ႁဵဝ်ၵေႃႈ ၽူဝ်ႇဢွၵ်ႇမႃး မႅၼ်ႈဢွၵ်ႇမႃး ႁဵတ်းၼႆလႆႈဢေႃႈ ႁဵတ်းၼႆ။ ပိူၼ်ႈတႄႉၵေႃႈ သပ်းလႅင်းၼႄၸိူင်ႉၼႆ မၼ်းပဵၼ်သၽႃႇဝၵူၺ်း မၼ်းၸၢင်ႈပဵၼ်ယူႇ ႁဵတ်းၼႆ။ ပဵၼ်သမ်ႉဝႃႈ ၾၢႆႇပၢႆးသၢႆးၶဝ်တႄႉ သပ်းလႅင်းၼႄၸိူင်ႉၼႆၵေႃႈယဝ်ႉ ၵူၼ်းဝၢၼ်ႈတႄႉ ဢမ်ႇႁူႉ တိုၼ်းယုမ်ႇယမ်ဝႃႈ မၼ်းပဵၼ်မင်ႇၵလႃႇလီ ပဵၼ်ၸူၵ်ႈပဵၼ်လၢပ်ႈယူႇယဝ်ႉၼႆဢေႃႈ။ ၵေႃႈဢွၼ်ၵၼ်ၵႂႃႇၸၢမ်းၵၢမ်ႇယူႇ ႁင်းၽႂ်ႁင်းမၼ်း ႁဵတ်းၼႆၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၸွင်ႇယၢမ်ႈႁၼ်ၶႃႈ ၸိူင်ႉၼႆ မၢၵ်ႇလၢင်းပေႃႇမႃးၼႂ်းလိၼ်ၼႆႉ ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၶၼူၼ်။ ၶၼူၼ်ဢၼ်ဝႃႈၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၼုၼ်။ ၼုၼ်ၼႆႉ ၵႂၢမ်းတႆးႁဝ်းသမ်ႉပွင်ႇဝႃႈ ပၼ်ႁႅင်းဢီး ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်း ဢမ်ႇႁူႉဝႃႈ ႁိူၼ်းပီႈၼွင်ႉထႆးၶဝ် ပီႈၼွင်ႉၵူၼ်းမိူင်းၶဝ် မၢင်တီႈမၢင်တီႈၼႆႉ ပိူၼ်ႈလႆႈၽုၵ်ႇဝႆႉမၢၵ်ႇလၢင်းၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈထိုင်မႃးၶၢဝ်းလိူၼ် 5 ၼႆႉႁႃႉ ဢမ်ႇႁူႉၶႃႈၼႃႇ။ ဢၼ်ၼႆႉ ၶႃႈဢမ်ႇပေႃးတွင်းလီဝႆႉ ပိူၼ်ႈတေၵိၼ်မၢၵ်ႇလၢင်းႁုင်ၶႃႈၼႃႇ။ ပိူၼ်ႈယုမ်ႇယမ်ဝႃႈ မၼ်းပဵၼ်မင်ႇၵလႃႇ မိူၼ်ၸိူင်ႉၼင်ႇတႆးႁဝ်းၵေႃႈ ၵိၼ်ၽၵ်းၵုမ်ႇဝႃႈႁၢင်ႈဝႃႈ ႁဵတ်းၼႆၼႆႉ ႁဝ်းလႆႈႁၼ်လႆႈဝႃႈ မၢၵ်ႇလၢင်းႁေ ယဝ်ႉၵေႃႈ မၢၵ်ႇယူမ်းႁေၼႆႉၼၼ်ႉၼႃႇ။ ဢေႃႈ ဢၼ်ၼႆႉတႄႉၵေႃႈ ၶႃႈလၢတ်ႈယူဝ်းယူဝ်းၸိူင်ႉၼႆၵူၺ်းၶႃႈၼႃႇ။ ၶႃႈဢမ်ႇလႆႈႁႃၶေႃႈမုၼ်းမၼ်းတႄႉတႄႉဝႃႈဝႃႈ။ ပေႃးပီႈၼွင်ႉၶႃႈ ၵေႃႉလႂ်တေယၢမ်ႈငိၼ်းဢေႃႈသင်ဢေႃႈၼႆၵေႃႈ ႁူမ်ႈဢုပ်ႇဢူဝ်း လၢတ်ႈၼႄၵၼ်မႃးလႆႈ။ ၼႆႉတႄႉၵေႃႈ မၼ်းပဵၼ်လွင်ႈတၢင်းယုမ်ႇယမ်ၼႆၼေႃႈ။ ဢုပ်ႇၵၼ်မဝ်မဝ်ၼေႃႈ ပီႈၼွင်ႉၼေႃႈ။ ႁဝ်းထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵူႈဝၼ်းၵူႈဝၼ်းၼႆႉ မႃးထွမ်ႇၶၢဝ်ႇငၢဝ်းလွင်ႈမဝ်မဝ် လွင်ႈတၢင်းယုမ်ႇယမ်ဝႃႈသင်ဝႃႈ ႁဵတ်းၸိူင်ႉၼႆသေဢိတ်းၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၽူႈၸၢႆးၵေႃႉၼႆႉၼႃႇ လႄႇႁႃၵၼ်ႉၸၼ်ၼၢင်းယိင်းၼႆႉ ပဵၼ်လၢႆလၢႆၵေႃႉ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းထႆးဝႃႈ ၵူၼ်းၼွၵ်ႈမိူင်းဝႃႈ ၸိူင်ႉၼႆၼႆႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈထလွင်ႇ ၸႄႈတွၼ်ႈၽူးၵဵတ်ႇ လႆႈတီႉၺွပ်းၵုမ်းတူဝ် ၽူႈၸၢႆးၵေႃႉၼိုင်ႈ ဝၢႆးလင်သေ မၼ်းၸၢႆးၼႆႉ ၵႂႃႇလႄႇႁႃၵၼ်ႉၸၼ်ၼၢင်းယိင်းၶႃႈၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းထႆး ၵူၼ်းၼွၵ်ႈမိူင်း ႁူမ်ႈယဝ်ႉၵေႃႈ တေမီးယူႇမွၵ်ႈ သီႇၵေႃႉၸိူဝ်းၼႆႉ ႁဵတ်းၼႆၼႃႇ ထိုင်တီႈႁဵတ်းႁႂ်ႈ မႄႈယႃႈၼၢင်းယိင်း တၢင်းပွတ်းတွၼ်ႈၸိူဝ်းၼႆႉ ပိူၼ်ႈၵေႃႈ ၵူဝ်ၵူဝ်ႁႄႁႄ ၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈဢွၼ်ၼႃႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁပ်ႉတိူင်ႇလၢတ်ႈၶႃႈၼေႃႈဝႃႈ မီးၽူႈၸၢႆးၵေႃႉၼိုင်ႈ ၶီႇတၢင်းလူတ်ႉၶိူင်ႈသေ လႄႇႁႃၵၼ်ႉၸၼ် မႄႈယႃႈၼၢင်းယိင်း တၢင်းပွတ်းတွၼ်ႈၸိူဝ်းၼၼ်ႉၼႆႉ မၼ်းၸၢႆးၼႆႉ တေမီးပႃးလွင်ႈငိုတ်ႈပိူၼ်ႈၼၼ်ႉၼႃႇၼေႃႈ။ ပေႃးဝႃႈပိူၼ်ႈၽွမ်ႉၸွမ်းမၼ်းၼႆၵေႃႈ တေႁဵတ်းၸိူင်ႉၼၼ် ၸိူင်ႉၼၼ် ၸိူင်ႉၼႆၼႃႇၼႆႉ ထိုင်တီႈႁဵတ်းႁႂ်ႈပိူၼ်ႈၵေႃႈ ၵူဝ်ဝႃႈႁင်ဝႃႈ ၸိူင်ႉၼႆၼၼ်ႉၼႃႇၼႃႇ။ လိုၼ်းသုတ်း ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတီႉၺွပ်းၵုမ်းတူဝ်မၼ်းလႆႈဢေႃႈ မိူဝ်ႈဝၼ်းထီႉ 25 တီႈပူၼ်ႉမႃးၼၼ်ႉၶႃႈၼႃႇ။ မၼ်းၸၢႆးၼႆႉ ၸိုဝ်ႈႁွင်ႉဝႃႈ ၼၢႆးပွႆး ဢႃႇယုလႆႈ 30 ပီၶႃႈ။ လႆႈတွင်ႈလႆႈထၢမ်သေ မၼ်းၸၢႆးၵေႃႈယွမ်းႁပ်ႉဝႃႈ ၸႂ်ႈဢေႃႈ ပဵၼ်ၵူၼ်းတီႈႁဵတ်းတႄႉၶႃႈ ႁဵတ်းၼႆ။ ၵမ်းၼၼ်ႉ ပိူၼ်ႈၵေႃႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇပၼ်တူတ်ႈတၢမ်ၵႂႃႇၼႆၶႃႈဢေႃႈ။ ၵမ်းၼႆႉ ပိူၼ်ႈၵေႃႈတႆႇငိူၼ်ႈၶႃႈၼေႃႈ လႆႈႁူႉဝႃႈ ၼၢႆးပွႆးၼႆႉၶႃႈၼႃႇ မိူဝ်ႈဢွၼ်တၢင်းၼႆႉ မၼ်းၸၢႆးၵေႃႈယၢမ်ႈမီးပိုၼ်းၶႃႈ ယၢမ်ႈထုၵ်ႇၺႃးတီႉၺွပ်းၵုမ်းတူဝ် ၼႂ်းတူတ်ႈတၢမ်တၢင်းၽိတ်း ၵဵဝ်ႇလူၺ်ႈလွင်ႈယႃႈမဝ်းၵမ်မႃးယဝ်ႉပွၵ်ႈၼိုင်ႈ မိူဝ်ႈၽွင်းပီ 2566 ၼေႃႈ။ မိူဝ်ႈလဵဝ်ၼႆႉပဵၼ်ပီ 69 ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုၼ်ယၼ်ဝႃႈ တေၶဵင်ႈၶႅင်သေၵေႃႈ ထတ်းထၢမ် ၶဵင်ႈၶႅင်ၵူတ်ႇထတ်းဝႃႈႁင်ဝႃႈ ၸိူင်ႉၼႆတႄႉတႄႉဝႃႈဝႃႈ ပိူဝ်ႈတႃႇလုမ်းလႃးတူၺ်းထိုင်ပၼ် လွင်ႈႁူမ်ႇလူမ်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတၢင်းပွတ်းတွၼ်ႈၸိူဝ်းၼၼ်ႉ ဝႃႈၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တွၼ်ႈတႃႇၵူၼ်းၼွၵ်ႈမိူင်း တီႈဢၼ်ပိူၼ်ႈမႃးလႄႇမႃးဢႅဝ်ႇႁႃႉသင်ႁႃႉၼႆ ႁႂ်ႈပေႃးမီးလွင်ႈယုမ်ႇယမ်တမ်းၸႂ် ၼႂ်းလွင်ႈႁူမ်ႇလူမ်ႈၸိူဝ်းၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈၼၢင်းယိင်းၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝူင်ႈဝၢင်းၼႆႉ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းဢွၵ်ႇမႃးၶႃႈၼႃႇ။ မိူၼ်ၼင်ႇၵူၼ်းမၢင်ၵေႃႉ တီႈဢၼ်ၶဝ်ၵိၼ်ယႃႈႁႃႉ ဢမ်ႇၼၼ်ၵေႃႈ မဝ်းႁႃႉသင်ႁႃႉၼႆ ႁဵတ်းလူင်းၵႂႃႇႁႂ်ႈၼႆၼေႃႈ။ ၼၢင်းယိင်းဢၼ်လီၾၢင်ႉၼႆႉ ဢမ်ႇၸႂ်ႈလႄႈဝႃႈ လုၵ်ႈဢွၼ်ႇယိင်း ၼၢင်းသၢဝ်ယိင်း ၵႃႈၼၼ်ႉၵူၺ်းၶႃႈၼေႃႈ။ ၼၢင်းယိင်းတီႈဢၼ်ဢႃႇယုယႂ်ႇယဝ်ႉၵေႃႈ လီၾၢင်ႉမိူၼ်ၵၼ်။ မိူဝ်ႈပူၼ်ႉမႃးၼၼ်ႉ ပီႈၼွင်ႉၶႃႈ ၸွင်ႇတွင်းလႆႈမေႃ မီးမႄႈထဝ်ႈ ဢႃႇယုပေႃးၵႃႈႁိုဝ်ၼၼ်ႉ 70-80 ၸိူဝ်းၼႆႉၼေႃႈ ၵေႃႈၺႃးၽူႈၸၢႆးမႃးၶိုင်ဢၢင်ႈၵၼ်ႉၸၢၼ်ႁႂ်ႈၼႆႉ။ မိူဝ်ႈလဵဝ်ၼႆႉ မၼ်းမီးၸွတ်ႇမီးၸေးၼႃႇၼေႃႈ။ ပေႃးဝႃႈယူႇၼႂ်းပိုၼ်ႉတီႈဢၼ်ငဝ်းလၢႆးဢမ်ႇၼိမ်သဝ်းလႄႈ ၸိူဝ်းၼႆႉ ယိင်ႈၶႅၼ်းလီၾၢင်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။